မႂ်ႇသုင်ၶႃႈ။ ဢဝ်ၶႃႈမႃးတူၺ်း ၽေးၵူၼ်းမီးဢမ်ႇၼၢတ်ႈလႄႈ ၽေးသၽႃႇဝ။ ႁဝ်းႁၵ်ႉသင်ၵေႃႈ ဢၼ်ၼၼ်ႉႁၵ်ႉႁဝ်းၼႆၶႃႈၼေႃႈ။ ပေႃးၶႃႈမႃးဝူၼ်ႉတူၺ်း ၽေးၵူၼ်းမီးဢမ်ႇၼၢတ်ႈၵေႃႈ ႁဵတ်းၶိူင်ႈၵွင်ႈၶိူင်ႈၵၢၵ်ႇသေလႄႈ ဢွၵ်ႇမႃးတိုၵ်းၵၼ်ယိုဝ်းၵၼ် ဝႃႈလူတ်ႉထၢင်ၵႃးတႅင်ႇၶႃႈၼေႃႈ ဝႃႈၶိူင်ႈမိၼ်တိုၵ်းၸိူဝ်းၼႆႉ ပိူၼ်ႈတေႁဵတ်းဢွၵ်ႇမႃးတီႈၶႃႈၼေႃႈ။ ၽေးၵူၼ်းမီးဢမ်ႇၼၢတ်ႈ တေပဵၼ်ၸိူဝ်းၼႆႉ။ ၽေးသၽႃႇဝၵေႃႈ တေပဵၼ် ၼမ်ႉထူမ်ႈၼမ်ႉၼွင်း ၸိူဝ်းၼႆႉၶႃႈၼႃႇၼေႃႈ။ ယွၼ်ႉပိူဝ်ႈသင်လႄႈ မီးၼမ်ႉထူမ်ႈၼမ်ႉၼွင်းလႃႇၼႆ ယွၼ်ႉပိူဝ်ႈႁဝ်းၶႃႈ ယႃႉထိူၼ်ႇၶိူဝ်းၽိူဝ်မႆႉ ႁဝ်းယႃႉတီႈဢၼ် ပဵၼ်ထိူၼ်ႇလူင်ၶိူဝ်းလူင်ၶႃႈၼေႃႈ။ ႁဝ်းယႃႉၼႃႇလႃႇလႄႈ သၽႃႇဝၵေႃႈ မႃးယႃႉႁဝ်းပဵၼ်ၼမ်ႉထူမ်ႈၼမ်ႉၼွင်းၶႃႈ။ ပေႃးၶႃႈမႃးတူၺ်းၶိုၼ်း ၽေးၵူၼ်းမီးဢမ်ႇၼၢတ်ႈၼႆႉၵေႃႈ မိူၼ်ၼင်ႇမီးၶိူင်ႈမိၼ်တိုၵ်း ၶိူင်ႈမိၼ်သိုၵ်း တႃႇတေတိုၵ်းၵၼ် တႃႇတေလိုပ်ႈၵၼ် ႁၢမ်းၵၼ်ၼၼ်ႉၵေႃႈ ဢမ်ႇယဝ်ႉဢမ်ႇဝၢႆးသေပွၵ်ႈၶႃႈၼေႃႈ။ မိူၼ်ၼင်ႇႁဝ်းၶႃႈ လႆႈႁၼ် မိူၼ်ၼင်ႇ မိူင်းရတ်ႉသျႃး ယူႇၶရဵၼ်း တိုၵ်းၵၼ်မႃးၵေႃႈ ႁိုင်ၼႃႇၶႃႈၼေႃႈ။ ၵေႃႈပႆႇယိၼ်းဝႃႈယဝ်ႉ ပႆႇယိၼ်းဝႃႈတူဝ်ႈသေပွၵ်ႈၶႃႈ။ ယွၼ်ႉပိူဝ်ႈၼႆလႄႈ ၽေးပၢင်တိုၵ်း ပၢင်သိုၵ်းပၢင်သူၸိူဝ်းၼႆႉ ၸွင်ႇမၼ်းယဝ်ႉလႆႈ ယွၼ်ႉပိူဝ်ႈဢမ်ႇၼၢတ်ႈ ၸွင်ႇမၼ်းယဝ်ႉပိူဝ်ႈ ဢၼ်ဝႃႈၵဝ်ၵျႃႉမႂ်းၶႅၼ်ႇသေလႄႈ တႅၼ်းၵၼ်ၶႃႈႁိုဝ်ၼႆ ႁဝ်းၶႃႈတူၺ်းမိူင်းယႂ်ႇမိူင်းလူင်ၸိူဝ်းၼႆႉၵေႃႈ လီပဵၼ်တွၼ်ႈသွၼ်တွၼ်ႈတႃႇမိူင်းတႆးႁဝ်းၶႃႈတႄႉတႄႉၶႃႈၼေႃႈ။ မိူင်းတႆးႁဝ်းၵေႃႈ ဢွၼ်ၵၼ်မၢင်ၶႃႈၼေႃႈ မၢင်ၵၼ်ၶႃႈ ဢွၼ်ၵၼ်မၢင်သိုၵ်းမၢၼ်ႈၼႆၶႃႈၼေႃႈ ပွတ်းႁွင်ႇ ဢွၼ်ၵၼ်တႅတ်ႇသိုၵ်းမၢၼ်ႈ ဢွၵ်ႇလႆႈယဝ်ႉၼႆ မၢၼ်ႈထွႆဢွၵ်ႇဝႆႉလႄႈ ၶိုၼ်းဢဝ်မၢၵ်ႇလူင်သႂ်ႇၶိူင်ႈမိၼ်မႃး ဢွႆႇသႂ်ႇမိူင်းတႆးပွတ်းႁွင်ႇၼႆႉၵေႃႈပဵၼ် ဢၼ်ၼႆႉၵေႃႈပဵၼ်ၽေးလူင် တွၼ်ႈတႃႇၵူၼ်းႁဵတ်းပဵၼ်ၶႃႈၼေႃႈ။ ၽေးၵူၼ်းႁဵတ်းပဵၼ်ၼႆႉၵေႃႈ တွၼ်ႈတႃႇတေယူတ်းယႃမၼ်းၵေႃႈ ယၢပ်ႇၼႃႇၶႃႈၼေႃႈ။ တွၼ်ႈတႃႇတေၵႄႈလိတ်ႈမၼ်းၵေႃႈ ယၢပ်ႇၼႃႇ။ တႃႇတေမီးလွင်ႈၽွမ်ႉႁူမ်ႈၵၼ်သေလႄႈ ဢုပ်ႇဢူဝ်းၵၼ်သေလႄႈ ၵႄႈလိတ်ႈၵႄႈၶၢႆ ဢၼ်ဢဝ်ၵၼ်တၢႆ ဢဝ်ၵၼ်လူႉ ဢဝ်ၵၼ်သုမ်းသေလႄႈ ဢမ်ႇယဝ်ႉဢမ်ႇဝႃႈၸိူဝ်းၼႆႉၵေႃႈ ဢမ်ႇမီးၽႂ်မႃးၵႄႈလိတ်ႈပၼ်လႆႈသေပွၵ်ႈၶႃႈၼေႃႈ။ တႃႇတေမီးလႆႈၼၼ်ႉတႄႉ လူဝ်ႇမီးတီႈၽူႈဢွၼ်ႁူဝ်ၼမ်းၼႃႈ ၵူၼ်းဝၢၼ်ႈၵူၼ်းမိူင်းႁဝ်းၵႃႈၼၼ်ႉၵူၺ်းၶႃႈၼေႃႈ။ မိူၼ်ၼင်ႇ ၶိူင်ႈမိၼ်တႃႇတေတိုၵ်း တႃႇတေယိုဝ်းၼႆႉတႄႉ ႁူႉဝႃႈႁဵတ်းဢွၵ်ႇမႃးပဵၼ်ၶိူင်ႈမိၼ်တႃႇတိုၵ်းတႃႇယိုဝ်းၶႃႈၼေႃႈ။ မၼ်းၵေႃႈဢမ်ႇၵႂႃႇၵူၺ်းမၼ်းၶႃႈၼေႃႈ ၶိူင်ႈမိၼ်တႃႇတိုၵ်းတႃႇယိုဝ်းၼႆႉ ယွၼ်ႉပိူဝ်ႈၵူၼ်းၶပ်းၵူၼ်းႁေႃႈမၼ်းလႄႈ မၼ်းၵႂႃႇတိုၵ်းၵႂႃႇယိုဝ်းၵူၺ်း။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈတူၺ်းၽေးၵူၼ်းမီးဢမ်ႇၼၢတ်ႈၼႆႉ ႁၢင်ႈမၼ်းသၼ်ႇၶွၼ်းဝႆ ၸွတ်ႇတူဝ်ႈၼႂ်းလုမ်ႈၾႃႉၵမ်ႇၽႃႇၼႆႉၵႂႃႇၵေႃႈဝႃႈလႆႈၶႃႈၼေႃႈ ဝၼ်းမိူဝ်ႈၼႆႉ။ ႁဵတ်းသင်လႄႈဝႃႈၼၼ်ၼႆ မိူင်းရတ်ႉသျႃး ယူႇၶရဵၼ်းၼႆႉၵေႃႈ တိုၵ်းၵၼ်မႃးႁိုင်ၼႃႇယဝ်ႉ။ လိူဝ်သေၼၼ်ႉၵေႃႈ ၼႂ်းမိူင်းတႆးၵေႃႈ တိုၵ်းၵၼ်မႃး ဢမ်ႇႁူႉလၢႆၸုပ်ႈလၢႆပၢၼ်။ ၵူၺ်းၵႃႈ ဢၼ်ဝႃႈဢဝ်ၶိူင်ႈမိၼ်မႃးတိုၵ်း ဢဝ်ၶိူင်ႈမိၼ်မႃးယိုဝ်းသႂ်ႇ မႃးမၢင်သႂ်ႇ မႃးပွႆႇသႂ်ႇၵၼ်ၵၼ်ၼႆၵေႃႈ ဢမ်ႇပႆႇယၢမ်ႈယိၼ်းၶႃႈၼေႃႈ။ တိူဝ်ႉႁႃလႆႈယိၼ်း ၼႂ်းပီ 2024 ၼႆႉၵူၺ်းၶႃႈၼေႃႈ။ တီႈဢၼ်ၶိူင်ႈမိၼ်ယူႇမႃးဢွႆႇသႂ်ႇ ၼႂ်းမိူင်းတႆးပွတ်းႁွင်ႇၸိူဝ်းၼႆႉၶႃႈၼႆ။ ပေႃးၶႃႈလႆႈႁၼ် လွင်ႈဢၼ်ပဵၼ်ၸိူဝ်းၼႆႉၼႆ ၸွင်ႇမၼ်း ၸိုဝ်ႈလွင်ႈလဵၵ်ႉယဝ်ႉၶႃႈႁိုဝ်လႃႇၼႆၼေႃႈ။ ႁိူၼ်းယေးလူႉၵွႆ ၵူၼ်ႇပင်းယွၼ်ႉမၢၵ်ႇပွႆႇ တၢင်းၼိူဝ်ၵၢင်ႁၢဝ် ပွႆႇလူင်းမႃးၶႃႈၼေႃႈ။ ၼႂ်းၼႃႈလိၼ် တၢင်းၼႃႈလိၼ်ၵေႃႈ သမ်ႉတိုၵ်းၵၼ်ယိုဝ်းၵၼ်၊ ၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ်ၵေႃႈ သမ်ႉပတ်ႉၵၼ်။ ဢၼ်ပဵၼ်လၢႆၸၢဝ်းၶိူဝ်း ႁူမ်ႈၵၼ်သေလႄႈ ယိုဝ်းမၢၼ်ႈၼၼ်ႉၵေႃႈ ယိုဝ်းယူႇၼႂ်းမိူင်းတႆးႁဝ်းဝႆႉၶႃႈၼေႃႈ။ ၶဝ်ၵေႃႈႁူမ်ႈၵၼ်သေလႄႈ ၵႂႃႇယိုဝ်းမိူင်းမၢၼ်ႈ ၼေႇပျီႇတေႃႇၶႃႈၼေႃႈ။ ယၢင်ႇၵုင်ႇ မၼ်းတလေး ၶဝ်ၵေႃႈမႃးယိုဝ်းၸႂ်ႉပုၼ်ႉၶႃႈ။ ၼႆႉၵေႃႈ လွၵ်းလၢႆး လွင်ႈလဵင်ႉလႅတ်း လူင်ႉလႅၼ်ႇၵၢၼ်မိူင်း သိုၵ်းၵႅတ်ႇၶေၵူၼ်းမိူင်းဝႃႈၼေႃႈ။ သိုၵ်းၵႅတ်ႇၶေၵူၼ်းမိူင်းၵေႃႈ PDF ဝႃႈၼေႃႈ။ PDF ၼႆႉၵေႃႈ လႆႈဝႃႈလႅတ်းတႄႉတႄႉၶႃႈၼေႃႈ။ တိုၵ်းၼႂ်းမိူင်းတႆး ႁႂ်ႈၸုမ်းၸဝ်ႈဢႃႇၼႃႇ ဢၼ်ဢမ်ႇၶႂ်ႈဝၢင်းဢႃႇၼႃႇၼၼ်ႉ ႁႂ်ႈမၼ်းဢူၼ်ႈယွမ်းလူင်း ၵႃႈၼၼ်ႉၵူၺ်းၶႃႈၼေႃႈ။ လႄႈ မႃးတိုၵ်းၼႂ်းမိူင်းတႆးႁဝ်း ပေႃးၶဝ်ၶႂ်ႈမၢင် ၽဵဝ်ႈမူၺ်ႉၸိူဝ်ႉၶိူဝ်းၶဝ်တႄႉတႄႉ ၶဝ်မႃးတိုၵ်းၼႂ်းမိူင်းႁဝ်းၶႃႈၼေႃႈ။ ၶဝ်တေတိုၵ်း ယၢင်ႇၵုင်ႇ မၼ်းတလေးပုၼ်ႉၶႃႈ။ ပေႃးမႃးတိုၵ်းၼႂ်းဝၢၼ်ႈၼႂ်းမိူင်းႁဝ်းၼႆႉ သမ်ႉဝႃႈမႃးပွႆႇမၢၵ်ႇယႂ်ႇမၢၵ်ႇလူင်ၵေႃႈ ပဵၼ်ၵူၼ်းမိူင်းတႆးၶႃႈ ၺႃးၵိၼ်။ မႃးပွႆႇမၢၵ်ႇသႂ်ႇ တီႈၼၼ်ႈတီႈၼႆႈ ၼႆၵေႃႈ ဢမ်ႇၺႃးၵျွင်းမၢၼ်ႈ ဢမ်ႇၺႃးၵျွင်း ဢမ်ႇၺႃးၵူၼ်းမၢၼ်ႈၶႃႈၼေႃႈ။ သမ်ႉဝႃႈၺႃးၵေႃႈ သိုၵ်းမၢၼ်ႈမႃးတႄႉ ပိူၼ်ႈတေယူႇ ပဵၼ်တီႈပဵၼ်တၢင်း ပိူၼ်ႈယူႇၵေႃႈ ပိူၼ်ႈၵႂႃႇတႄႉၶႃႈၼေႃႈ။ ၵမ်းၼႆႉ ဢၼ်ၺႃးၵျွင်းၵေႃႈ ပဵၼ်ၵျွင်းတႆး၊ ဢၼ်ၺႃးႁိူၼ်းၵေႃႈ ပဵၼ်ႁိူၼ်းတႆးၼႆၶႃႈၼေႃႈ။ ဢၼ်လႆႈပၢႆႈၵေႃႈ ပဵၼ်တႆး၊ ဢၼ်လႆႈႁွင်ႉလႆႈႁႆႈၵေႃႈ ပဵၼ်တႆး၊ ဢၼ်ၶူဝ်းၶူဝ်းယေး ဝႆႉၼႂ်းႁိူၼ်းၼႂ်းယေးသေ လႆႈမႃးလၵ်ႉၵေႃႈ ၺႃးပဵၼ်တႆးၵမ်ႈၼမ်ဢေႃႈၶႃႈၼေႃႈ။ လွၵ်းလၢႆးပိူၼ်ႈၽႅၼ်ၵၢၼ် ၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ PDF ပိူၼ်ႈၼႆႉ မေႃတႄႉၶႃႈ။ ပေႃးၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ဢမ်ႇမေႃလဵၼ်ႈၵဵမ်း ဢမ်ႇမေႃဢၢၼ်ႇၵဵမ်းၵေႃႈ ႁဝ်းၶႃႈတိုၼ်းတေပဵၼ်ၶီႈၶႃႈပိူၼ်ႈၵႂႃႇထႅင်ႈတၢင်းၼႃႈယူႇမိူၼ်ၵၼ်ၶႃႈၼေႃႈ။ ပေႃးၶႃႈတူၺ်းဝႃႈ သင်ဝႃႈၸုမ်း PDF ၶဝ်ၼႆႉ လုၵ်ႉၶိုၼ်ႈတေႃႇသူႈ မိၼ်းဢွင်ႇလႅင်ႇ ဝၢင်းဢႃႇၼႃႇပၼ် ၸုမ်းၵႅတ်ႇၶေၵူၼ်းမိူင်းႁဝ်းၼႆၵေႃႈ ၶိုၼ်းပဵၼ်မၢၼ်ႈ PDF ၶိုၼ်းပဵၼ်လူင်ပွင်ၸိုင်ႈမၼ်းၶိုၼ်းၵူၺ်းၶႃႈၼေႃႈ။ ၶဝ်ပဵၼ်လူင်ပွင်ၸိုင်ႈမၼ်းၶိုၼ်းၵေႃႈ တႃႇတေပူၼ်ႉလွတ်ႈလႆႈ ၵမ်မိုဝ်းၶဝ်ၵေႃႈ ဢမ်ႇပူၼ်ႉလႆႈယဝ်ႉၶႃႈ။ တေလႆႈယူႇၵႃႈၽၢႆႇတႂ်ႈမႁႃႇဢမ်းၼၢတ်ႈ ၸုမ်း PDF ၶဝ်ၶိုၼ်းၵူၺ်းၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈမႃးတူၺ်းၸိူင်ႉၼႆၵေႃႈ လႆႈဝႃႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိုဝ်ႈၵၢၼ်ၶိူဝ်းၼႆႉၵေႃႈ ႁၢင်ႈမၼ်း ဢမ်ႇထၢတ်ႇဢမ်ႇဝၢႆး ဢမ်ႇယဝ်ႉဢမ်ႇဝၢႆးသေပွၵ်ႈၶႃႈၼေႃႈ။ ပဵၼ်တီႈဢၼ်လီၵူဝ်လီႁေတႄႉတႄႉၶႃႈ။ ပေႃးပဵၼ်မႃး ပၢင်တိုၵ်းပၢင်သိုၵ်း ဢဝ်ၶိူင်ႈမိၼ်တိုၵ်းၵၼ်ၼႆ ပိူၼ်ႈတေမႃးပွႆႇၶၢဝ်းလႂ်ၼႆၵေႃႈ ၵူၼ်းမိူင်း သမ်ႉပေႃးဢမ်ႇၶႂ်ႈလပ်းလႆႈၶႃႈၼေႃႈ။ ပေႃးဢမ်ႇလႆႈယူႇၼႂ်းလုၵ်း ပေႃးဢမ်ႇလႆႈယူႇၼႂ်းထၢင်လိၼ်သေၼွၼ်းၵေႃႈ ဢမ်ႇၶႂ်ႈႁတ်းၼွၼ်းၶႃႈၼေႃႈ။ ယူႇယူႇမႃးပွႆႇသႂ်ႇၼႆၵေႃႈ ဢၼ်ၵူၼ်းမိူင်းလႆႈဝၢတ်ႇလႆႈၸဵပ်းလႆႈပၢႆႈၼၼ်ႉၵေႃႈ မီးတင်းၼမ်ဢေႃႈၶႃႈၼႆ။ ပဵၼ်ၸိူင်ႉၼႆလႄႈ ႁဝ်းၶႃႈမႃးဝူၼ်ႉတူၺ်းဝႃႈ မိူင်းတႆးပွတ်းႁွင်ႇၼၼ်ႉ သမ်ႉဝႃႈ မၢၼ်ႈထွႆဢွၵ်ႇထွၼ်ဢွၵ်ႇသေတႃႉၵေႃႈ လွင်ႈတၢင်းၵတ်းယဵၼ်ၵေႃႈ ဢမ်ႇပႆႇႁၼ်ပဵၼ်မႃးၶႃႈၼေႃႈ။ ဢၼ်ႁဝ်းႁႃးလႆႈႁၼ်တႄႉ ၵၼ်းၽိုၼ်းၵၼ်းၾႆး သမ်ႉပေႃးၵမ်ႈပေႃးလမ် မိူၼ်ၼင်ႇႁဝ်းၶႃႈ လႆႈႁၼ်ၼႂ်းၶလိပ်ႉဝီႇတီႇဢူဝ်ႇၵေႃႈလႆႈသင် ၼႂ်းၶႅပ်းႁၢင်ႈၸိူဝ်းၵေႃႈလႆႈသင်ၶႃႈၼေႃႈ။ ဢၼ်ၼႆႉ ၶႅပ်းႁၢင်ႈၸိူဝ်းၼႆႉတႄႉ တေပဵၼ်မိူင်းရတ်ႉသျႃးၶႃႈၼေႃႈ တီႈၶဝ်တိုၵ်းၵၼ် ၵၼ်းၾႆးပေႃးၵမ်ႈၵမ်လမ်လမ်ၸိူဝ်းၼႆႉၶႃႈၼေႃႈ။ ၼႆႉတေပဵၼ်မိူင်းရတ်ႉသျႃးၶႃႈၼေႃႈ ရတ်ႉသျႃး ယူႇၶရဵၼ်းၶႃႈၼႆႉ ပိူၼ်ႈႁၢမ်ႈၵၼ်တႄႉ ႁၢမ်ႈတႄႉႁၢမ်ႈဝႃႈၶႃႈၼေႃႈ။ ၼႆႉၶႃႈ ပိူၼ်ႈမၢင်ႇ ၶူဝ်သၽၢၼ်း ပေႃးၵူၼ်ႇပေႃးၵွႆပေႃးပင်းၶႃႈ။ မိူဝ်ႈၼႆႉၶႃႈၼေႃႈ ပိူၼ်ႈႁၢတ်ႇဝၼ်းၼႆႉတႄႉ ပိူၼ်ႈႁၢတ်ႇတႄႉႁၢတ်ႇဝႃႈၶႃႈၼေႃႈ။ မိူင်းႁဝ်းတႄႉၵေႃႈ တိုၵ်ႉပဵၼ်ၽၢႆႇလဵဝ်ဝႆႉၶႃႈၼႃႇ ဢၼ်မီးၶိူင်ႈမိၼ်သေလႆႈတိုၵ်း။ ရတ်ႉသျႃးလႄႈ ယူႇၶရဵၼ်းတႄႉ မီးၶိူင်ႈမိၼ်တိုၵ်းမိူၼ်ၵၼ်ၶႃႈလူး။ ၶိူင်ႈမိၼ်တိုၵ်းၵေႃႈ မီးတင်းသွင်ၽၢႆႇ။ မၢၵ်ႇမိုဝ်းၸုၼ်းယၢမ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၵေႃႈ မီးတင်းသွင်ၽၢႆႇၶႃႈၼေႃႈ။ တၢပ်ႇၵၼ်မၢင်ၵၼ် ဢမ်ႇႁၼ်ယဝ်ႉ ဢမ်ႇႁၼ်ဝၢႆးသေပွၵ်ႈၼင်ႇၵဝ်ႇၶႃႈၼေႃႈ။ ၼႂ်းမိူင်းတႆးၵေႃႈ ပၢင်တိုၵ်းၼႆႉၵေႃႈ ဢမ်ႇယဝ်ႉဢမ်ႇဝၢႆးမႃး ပီယၢဝ်းၶၢဝ်းႁိုင်ၼႃႇယဝ်ႉ။ ၵူၺ်းၵႃႈ ဢၼ်ႁၢဝ်ႈႁႅင်းၵေႃႈ လႆႈဝႃႈ မိူင်းတႆးပွတ်းႁွင်ႇ ပီၼႆႉတႄႉ လႆႈဝႃႈ ၵျၢမ်းတႄႉတႄႉၶႃႈၼေႃႈ။ ႁိူၼ်းယေး လႆႈၵူၼ်ႇပင်း ၵျွင်းလႆႈလူႉၵွႆၶႃႈၼေႃႈ။ ၵူၼ်းမိူင်းၵေႃႈ လႆႈလူႉလႆႈတၢႆ ၶၢဝ်းယၢမ်းႁဵတ်းၵၢၼ်ၵေႃႈ ဢမ်ႇလႆႈႁဵတ်းၶႃႈၼေႃႈ။ ဢၼ်ၼႆႉပဵၼ်တီႈ ၼႂ်းမိူင်းႁဝ်းၵေႃႈ ပဵၼ်တီႈဢၼ် လီၵူဝ်တႄႉတႄႉၶႃႈၼေႃႈ။ လွင်ႈတၢင်းၵူဝ်လူင်ၸိူဝ်းၼႆႉၼႆ သင်ဝႄႈလႆႈ ၽႂ်ၵေႃႈၶႂ်ႈဝႄႈ၊ သင်ပၢႆႈလွတ်ႈလႆႈ ၽႂ်ၵေႃႈၶႂ်ႈပၢႆႈၶႃႈၼေႃႈ။ ၵူၺ်းၵႃႈ ပၢႆႈၵႂႃႇတၢင်းလႂ်ၵေႃႈ ႁၢင်ႈတေဢမ်ႇဢၢပ်ႈယဝ်ႉၶႃႈၼေႃႈ ပၢင်တိုၵ်းဝႃႈၼႆ။ ႁဝ်းၶႃႈမႃးယူႇမိူင်းထႆးၼႆၵေႃႈ မိူၼ်ၼင်ႇႁၢင်ႈတိုၵ်ႉလႆႈၶဝ်ႈပၢင်တိုၵ်းယူႇ၊ ၵူၺ်းပၢင်တိုၵ်းမၼ်းမိူၼ်ၵၼ်ၵၼ်ၼႃႇ။ လူဝ်ႇလႆႈမီးႁႅင်းငိုၼ်း လူဝ်ႇလႆႈမီးႁႅင်းတူဝ်သေလႄႈ ၶတ်းၸႂ်ႁဵတ်းၵၢၼ်ၶႃႈ။ ပေႃးဢမ်ႇမီးႁႅင်းငိုၼ်း တႃႇတေႁဵတ်းဝတ်းႁဵတ်းဝႂ်ၵေႃႈ ဢမ်ႇလႆႈၶႃႈၼေႃႈ။ ဢမ်ႇလႆႈယူႇသႃႇၵတ်းယဵၼ်ၶႃႈ။ ၵမ်းၼႆႉ မီးဝတ်းမီးဝႂ်မႃးၵေႃႈ လူဝ်ႇလႆႈတေႃႇ လူဝ်ႇလႆႈႁဵတ်းၼႆႉၼႃႈၼႆထႅင်ႈၶႃႈ။ ယဝ်ႉၵေႃႈ တႃႇတေပဵၼ်ၶီႈၶႃႈပိူၼ်ႈ ၸီႉသႂ်ႇၸီႉၵၢၼ်ၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ႁဝ်းၶႃႈယူႇမိူင်းပိူၼ်ႈၵေႃႈ ဢမ်ႇလွတ်ႈပၢင်တိုၵ်းၶႃႈၼေႃႈ။ ဢဝ်ႁႅင်းတူဝ်ႁႅင်းၸႂ်သေလႄႈ တိုၵ်းတေႃႇသူႈႁဵတ်းၵၢၼ် တႃႇႁႃလဵင်ႉတွင်ႉ ႁႂ်ႈပေႃးလႆႈၵိၼ်ၼၼ်ႉၵေႃႈ ငၢႆႈငၢႆႈၶႃႈ။ မၼ်းမီးသင်ငၢႆႈငၢႆႈၶႃႈ ၵၢပ်ႈပၢၼ်ယၢမ်းလဵဝ်ၼႆႉ ဝူၼ်ႉတူၺ်း။ ဢမ်ႇလိူဝ်ႁဝ်းမီးဝၢၼ်ႈမီးမိူင်း ႁဝ်းယင်းဢမ်ႇလႆႈယူႇၶႃႈၼႃႇ။ ဢမ်ႇလိူဝ်ႁဝ်းမီးဝၢၼ်ႈမီးမိူင်း ႁဝ်းယင်းဢမ်ႇထၢင်ႇႁၢင်ႈလႆႈယူႇလႃႈ ထၢင်ႇသဝ်းၵၼ်။ ပေႃးႁဝ်းၵႂႃႇယူႇမိူင်းပိူၼ်ႈၵေႃႈ ၶႅၼ်းတေဝိူၼ်ႇႁိုဝ်ၶႃႈလႃႇ။ သမ်ႉဝႃႈဢမ်ႇလႆႈၺႃးၽေးပၢင်တိုၵ်း သိုၵ်းသေတႃႉၵေႃႈ ႁဝ်းၶႃႈၺႃးၽေးတီႈဢၼ် လႆႈတိုၵ်းတင်း ဝတ်းသီၶဵဝ်သီလႅင်ၶႃႈၼေႃႈ၊ MOU ဝႃႈ သီၶဵဝ်သီလႅင်ၼႆၶႃႈၼႃႇ။ ယဝ်ႉၵေႃႈ တႃႇယူႇလႆႈမိူင်းပိူၼ်ႈၼႆႉ ႁဝ်းတေလႆႈၸွမ်းပၵ်းပိူင်ၵူတ်းမၢႆပိူၼ်ႈ ၵူႈၸိူဝ်ႉၵူႈလွင်ႈၶႃႈ။ ပိူၼ်ႈဝႃႈၸႂ်ႉႁဵတ်းပရၵၼ်သင်ၶူမ်းၵေႃႈ လူဝ်ႇႁဵတ်းၶႃႈ၊ ပိူၼ်ႈၸႂ်ႉႁဵတ်းဝတ်ႉႁဵတ်းၵၢၼ်ၵေႃႈ ၵႃႈလႆႈႁဵတ်းၶႃႈ။ မီးဝတ်ႉႁဵတ်းၵၢၼ်ၵေႃႈ ဢမ်ႇႁဵတ်းဝတ်ႉသပွတ်ႉလႆႈႁႃႉၼႆၵေႃႈ သမ်ႉဢမ်ႇလႆႈၶႃႈ။ ဝတ်ႉသပွတ်ႉၵေႃႈ လူဝ်ႇႁဵတ်းပႃးႁႂ်ႈၼႆၶႃႈ။ ဢၼ်ၼႆႉၵေႃႈ ႁဝ်းႁႃးယူႇမိူင်းပိူၼ်ႈၵေႃႈ မိူၼ်ၼင်ႇတင်းၶဝ်ႈပၢင်တိုၵ်း လွင်ႈၼိုင်ႈယဝ်ႉၶႃႈ။ တီႈႁႆႈတီႈၵၢၼ်ၵေႃႈ ႁဝ်းၶႃႈဢမ်ႇမီးၶႃႈ၊ တီႈႁႆႈတီႈၼႃးၵေႃႈဢမ်ႇမီး။ ၸႂ်ယႂ်ႇငိုၼ်းလၢႆးလိူၼ်လၢႆးဝၼ်းႁဝ်း ပေႃးလႆႈမႃးၵေႃႈ လူဝ်ႇသိုဝ်ႉဢၼ်ၼႆႉ လူဝ်ႇသိုဝ်ႉဢၼ်ၼႃႈ လူဝ်ႇၸၢႆႇၵႃႈႁွင်ႈ လူဝ်ႇပၼ်လုၵ်ႈ လူဝ်ႇပၼ်လၢင်းလင် လူဝ်ႇပၼ်ဢူႈ လူဝ်ႇပၼ်မႄႈ ၸိူဝ်းၼႆႉၶႃႈၼေႃႈ။ သမ်ႉပေႃးလူဝ်ႇပၼ်ၵႂႃႇၵူႈတၢင်းၼႆၵေႃႈ ပဵၼ်ပၢင်တိုၵ်းဢၼ်ၼိုင်ႈ။ ယွၼ်ႉပိူဝ်ႈၼႆလႄႈ ယူႇတီႈလႂ်ၵေႃႈ ႁဝ်းၶႃႈၺႃးၵၢပ်ႈဢၼ်မၼ်းယၢပ်ႇ ၵူႈၸိူဝ်ႉၵူႈတီႈၶႃႈ ဝၼ်းမိူဝ်ႈၼႆႉ။ မႃးဝူၼ်ႉတူၺ်း မိူင်းပိူၼ်ႈ ၶိူဝ်းပိူၼ်ႈၵေႃႈ ဢွၼ်ၵၼ်ႁဵတ်းၶိူင်ႈၵွင်ႈၶိူင်ႈၵၢၵ်ႇဢွၵ်ႇမႃး ဢၼ်ၵဝ်ၵျႃႉ ဢၼ်ၵဝ်ၶႅၼ်ႇ ဢၼ်ၵဝ်ၶႂ်ႈတႅၼ်ႇမႂ်း မႂ်းၶႂ်ႈတႅၼ်ႇၵဝ်ၼၼ်ႉၵေႃႈ ပိူၼ်ႈႁဵတ်းဢွၵ်ႇမႃးတီႈၶႃႈၼေႃႈ။ မိူၼ်ၼင်ႇႁၼ်ၼႂ်းၶလိပ်ႉႁင်းၼႆႉၶႃႈ ပိူၼ်ႈတေႁဵတ်းဢွၵ်ႇမႃးတီႈၶႃႈၼေႃႈ။ ပုင်ႇၸၢမ်ႇႁၢင်ႈၽၢင်ၸိူဝ်းၼႆႉၼႆႉ မၼ်းၸိုင်ငၢႆႈငၢႆႈၶႃႈ။ ပၢင်တိုၵ်းယႂ်ႇ ပၢင်တိုၵ်းလူင်မၼ်းၵေႃႈ မိူၼ်ၼင်ႇ ပၢၼ်ဢွၵ်ႇပၢၼ်ၶိင်းႁဝ်းၶဝ်ၼၼ်ႉ လႆႈထူပ်းၺႃးဝႃႈ သိုၵ်းၵမ်ႇၽႃႇပွၵ်ႈသွင်ဝႃႈၼေႃႈ ၶဝ်ႈမိူင်းမႃးဝႃႈၼၼ်ႉ တိုၵ်းလိုပ်ႈၵၼ်မၢင်ၵၼ်တႄႉတႄႉဝႃႈ ပၢၼ်ၼၼ်ႉၵေႃႈ ပေႃးဝႃႈ ၶိူင်ႈမိၼ်မႃးၼႆၵေႃႈ မိူင်းပေႃးႁူမ်ႈၼႆၶႃႈဝႃႈၼၼ်ႉ ဢွၵ်ႇႁဝ်းယင်းလႆႈၶႆႈၼႄၶႃႈၶႃႈၼေႃႈ။ ၵႃႈပၢၼ်ႁဝ်းႁႃးၼႆႉၵေႃႈ ၶႄႇတေလႆႈၺႃးၸိူင်ႉၼၼ်ႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ ဝၼ်းတၢင်းၼႃႈၼႆႉ။ မိူင်းတီႈဢၼ်သုၵ်ႉယုင်ႈ ဢမ်ႇၵတ်းဢမ်ႇယဵၼ်သေပွၵ်ႈၼၼ်ႉ ပေႃးဝႃႈသိုၵ်းၵမ်ႇၽႃႇပွၵ်ႈသၢမ် ၶဝ်ႈမႃးၵႅတ်ႇၶႄႁႄႉၵင်ႈမၼ်းၵေႃႈ တေဢမ်ႇၸၢင်ႈယဝ်ႉသေပွၵ်ႈၶႃႈ ဝူၼ်ႉတူၺ်း။ ၼႆၶႃႈ မိူၼ်ၼင်ႇ ယူႇၶရဵၼ်း ရတ်ႉသျႃး တိုၵ်းၵၼ် တီႈၼိူဝ်ၶူဝ်ၼႆႉၶႃႈၼေႃႈ၊ ပိူၼ်ႈဢဝ်မၢၵ်ႇလူင်မႃးပွႆႇၼိူဝ်ၶူဝ်ၼႆႉၶႃႈ၊ ၵၼ်းမၼ်းၵမ်ႈၵမ်ႈလမ်လမ် မိူၼ်ၼႆၶႃႈ ပီႈၸႂ်ၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၼင်ႇဝႃႈ ရတ်ႉသျႃး ယူႇၶရဵၼ်း တိုၵ်းၵၼ်သေတႃႉ မိူၼ်ၼင်ႇ ၶႄႇလႄႈ ၵျႃႇပၢၼ်ႇ ဢမေႇရိၵၢၼ်ႇ တိုၵ်းၵၼ်ဝႆႉၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်လႃႇၼႆ ၽၢႆႇရတ်ႉသျႃးၵေႃႈ ၶႄႇပၼ်ႁႅင်း၊ ၽၢႆႇယူႇၶရဵၼ်းၵေႃႈ ဢမေႇရိၵၢၼ်ႇၶဝ်ပၼ်ႁႅင်းၼႆၶႃႈၼေႃႈ။ သွင်ၽၢႆႇပၼ်ႁႅင်း သွင်ၽၢႆႇလႄႈ တိုၵ်းပတ်ႉၵၼ်ႁႅင်းၼႆၶႃႈၼေႃႈ။ မိူၼ်ၼင်ႇၵၼ်းပေႃးၵမ်ႈၵမ်ႈလမ်လမ်ၼႆၶႃႈၼေႃႈ။ ဢဝ်ၶိူင်ႈမိၼ်မႃးႁၢမ်း ဢဝ်ၶိူင်ႈမိၼ်မႃးတိုၵ်းဢဝ်ၼႆၶႃႈ။ မိူၼ်ၼင်ႇၶႃႈလႆႈႁၼ်ၼႂ်းၶႅပ်းႁၢင်ႈၼႆၶႃႈၼေႃႈ။ မိူင်းပိူၼ်ႈၵေႃႈ သုၵ်ႉသၵ်ႉၶႃႈ။ ႁဝ်းဝႃႈမိူင်းႁဝ်းဝႃႈမၼ်းၵျၢမ်းၼႃႇၼႆၵေႃႈ ပေႃးတူၺ်းမိူင်းရတ်ႉသျႃး ယူႇၶရဵၼ်းၼႆၵေႃႈ ပႆႇၶႃႈလၢႆၵၼ်ၼေႃႈ။ ပီႈၼွင်ႉၶဝ်ၸိူင်ႉၵေႃႈလီၶႃႈ။ ၵူၼ်းႁဝ်းၶႃႈ ၸူဝ်ႈပႆႇတၢႆ ဝႆႉၸႂ်ၵၼ် ၵႅၼ်ႇၵႅၼ်ႇၶႅင်ၶႅင်ၵၼ်ၼေႃႈ။ ပဵၼ်ၸိူင်ႉႁိုဝ်မႃးၵေႃႈ ယႃႇထေႃႉယႃႇထွႆၶႃႈ။ ပဵၼ်ၸိူင်ႉႁိုဝ်ၵေႃႈ ၵမ်ႉတိူင်းမႃးၼၼ်ႉၶႃႈၼႃႇၼေႃႈ။ ၵိူတ်ႇမႃး မီးဝၼ်းၵိူတ်ႇၵေႃႈ မီးဝၼ်းတၢႆ၊ မီးဝၼ်းတၢႆၵေႃႈ တေမီးဝၼ်းၵိူတ်ႇမႂ်ႇလႆႈထႅင်ႈယူႇၶႃႈၼေႃႈ ၵူၼ်းႁဝ်း။ ယွၼ်းႁႂ်ႈပီႈၼွင်ႉၶဝ် ဝႆႉၸႂ် ၵႅၼ်ႇၶႅင် ႁႅင်းယႂ်ႇ မိူၼ်ၵွၼ်ႈလဵၵ်း ၵွၼ်ႈၶမ်းၶႃႈၼေႃႈ။ ႁဝ်းၶႃႈ ယႃႇပေဝႆႉၸႂ်ၵႅၼ်ႇၶႅင် မိူၼ်မၢၵ်ႇႁိၼ်ၶႃႈ။ မၢၵ်ႇႁိၼ်ၼႆႉ ပေႃးထုပ်ႉတွႆႇတႅၵ်ႇယဝ်ႉၵေႃႈ မၼ်းၵပ်းၵၼ်ၶိုၼ်းလႆႈၶႃႈၼေႃႈ။ ပေႃးမိူၼ်ၼင်ႇ ၵွၼ်ႈလဵၵ်း ၵွၼ်ႈၶမ်းတႄႉ သမ်ႉဝႃႈမၼ်းတႅၵ်ႇၵၼ် ယၢႆႈၵၼ်ၵႂႃႇထၢၼ်ႇလႂ်သေတႃႉၼႆၵေႃႈ ယင်းဢဝ်မႃးၸပ်းၵၼ်ၶိုၼ်းလႆႈယူႇၶႃႈ။ ၼႂ်းၸိူဝ်ႉၶိူဝ်းတႆးၶႃႈၵေႃႈ တွၼ်ႈၼၼ်ႉ သမ်ႉဝႃႈတႅၵ်ႇၵၼ် ယၢႆႈၵၼ်ထၢၼ်ႇလႂ်သေတႃႉၼႆၵေႃႈ ႁႂ်ႈမိူၼ်ၼင်ႇၵွၼ်ႈလဵၵ်း ႁႂ်ႈမိူၼ်ၼင်ႇၵွၼ်ႈၶမ်းၶႃႈၼေႃႈ။ ႁႂ်ႈမၼ်းမႃးၶိုၼ်း ၸပ်းၵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၽၢၵ်ႇထိုင်ပီႈၼွင်ႉၸၢဝ်းၶိူဝ်းတႆးႁဝ်းလႄႈ ပီႈၼွင်ႉၵူၼ်းမိူင်းတႆးၶႃႈတင်းသဵင်ႈ ႁႂ်ႈမေႃႁၵ်ႉမေႃပႅင်းၵၼ် ႁႂ်ႈမေႃပၼ်ႁႅင်းၵၼ် တႃႇဝၼ်းတၢင်းၼႃႈ ႁဝ်းၶႃႈတေလႆႈယူႇသႃႇၵတ်းယဵၼ်ၼၼ်ႉ ဢၼ်ႁဝ်းၶႃႈႁၼ်ဝၢၼ်ႈပိူၼ်ႈမိူင်းပိူၼ်ႈ ဝၢၼ်ႈပိူၼ်ႈမိူင်းပိူၼ်ႈ ပဵၼ်ယူႇၸိူင်ႉၼႆၵေႃႈ ပဵၼ်တွၼ်ႈသွၼ်လူင်တွၼ်ႈတႃႇ ၵူႈၸၢဝ်းၶိူဝ်းၼႂ်းမိူင်းတႆးႁဝ်းတႄႉတႄႉၶႃႈၼေႃႈ။ ၵူႈၸၢဝ်းၶိူဝ်းၼႂ်းမိူင်းတႆးၵေႃႈ တေလူင်ႉလႅၼ်ႇၵတ်ႉၶႅၼ်ႇ တင်းၵၢၼ်ဝၢၼ်ႈၵၢၼ်မိူင်းတႄႉတႄႉဝႃႈၶႃႈၼေႃႈ။ မၢင်မူႇမၢင်ၸုမ်းၵေႃႈ တေလဵပ်ႈႁဵၼ်းတႄႉတႄႉ တေႁူႉၼမ်လိူဝ်ႁဝ်း ပၢၵ်ႇပုၼ်ႈႁဵင်ပုၼ်ႈၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၸိူဝ်းၼႆႉ ၶဝ်တႅင်ႇတေမီးပပ်ႉမီးပိုၼ်း တေလဵၼ်ႈၵဵမ်းၸိူင်ႉႁိုဝ် ပေႃးပေႉပိူၼ်ႈ တေလဵၼ်ႈၵဵမ်းၸိူင်ႉႁိုဝ် ပေႃးတေပေႃးဢွင်ႇၼႆ ၶဝ်တေယိုင်ႈၶႅၼ်းတေႁူႉလီၶႃႈၼေႃႈ။ ႁဝ်းတႄႉပဵၼ်ၵူၼ်းမိူင်းသေလႄႈ ယူႇဝၢၼ်ႈမိူင်းပိူၼ်ႈသေလႄႈ ထွမ်ႇၶၢဝ်ႇထွမ်ႇငၢဝ်းသေလႄႈ တူၺ်းၼိူဝ်ၽဵတ်ႉၼိူဝ်လႅင်းသေလႄႈ မႃးလၢတ်ႈ မႃးတူင်ႉတၵ်ႉ ၸိူဝ်းၼႆႉၵူၺ်းၼင်ႇၵဝ်ႇၶႃႈၼေႃႈ။ လွင်ႈတၢင်းပၢင်တိုၵ်း ပၢင်သိုၵ်းပၢင်သိူဝ်ၼႆႉ ယုမ်ႇယမ်ဝႃႈ ၵေႃႉသိုၵ်းၵေႃႉႁၢၼ်ၵေႃႈ ဢမ်ႇၶႂ်ႈထူပ်းၺႃး၊ ၵူၼ်းမိူင်းၵေႃႈ ဢမ်ႇၶႂ်ႈထူပ်းၺႃးမိူၼ်ၵၼ်၊ ၽူႈဢွၼ်ႁူဝ်ၵၢၼ်မိူင်းၵေႃႈ ဢမ်ႇၶႂ်ႈထူပ်းၺႃးမိူၼ်ၵၼ်။ ၵူၺ်းၵႃႈ ပေႃးဝႃႈ ဝႄႈဢမ်ႇလႆႈ ပၢႆႈဢမ်ႇလွတ်ႈၵေႃႈ သိုၵ်းၵၼ်မၢင်ၵေႃႈ လိူဝ်သေဝႃႈ တိုၵ်းၵၼ်ၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းသင်ၶႃႈၼေႃႈ။ ပဵၼ်ၵၢၼ်သိုၵ်းၵေႃႈၶႃႈ တႃႇတေတိုၵ်းၵၼ်ယိုဝ်းၵၼ် ပေႃးဢမ်ႇထုၵ်ႇမႅၼ်ႈၵၼ်ၵေႃႈ ၽႂ်ၵေႃႈမီးမၢၵ်ႇၵွင်ႈမၢၵ်ႇၵၢင်ႇ တေဢဝ်ႁွႆႈဝႆႉၵႃႈဢႅင်ႈၵေႃႈမၼ်းၼၵ်း တေဢဝ်ဝႆႉၵႃႈဝႃႇၵေႃႈၼၵ်းၶႃႈၼေႃႈ။ ၸၢင်ႈလူဝ်ႇဝႆႉသင်ၶႃႈလႃႈ ပေႃးဝႃႈဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်ၵေႃႈ လိူဝ်သေႁၢမ်းၵၼ် လိူဝ်သေပွႆႇသႂ်ႇၵၼ် မၢင်သႂ်ႇၵၼ် ၶိူင်ႈမိၼ်တိုၵ်းၵၼ် ပေႃးဢမ်ႇမႃးတိုၵ်းၵၼ်တူၺ်းၵေႃႈ မၼ်းဢမ်ႇႁူႉၶႃႈၼေႃႈ ၵႄႈဢမ်ႇၵႄႈ တေပဵၼ်ၸိူင်ႉၼၼ်ၶႃႈၼႃႇ။ ၼႆႉၶႃႈ ၵႄႈဢမ်ႇၵႄႈၵေႃႈ ၾႆးမႆႈၶႃႈၼႆႉ လမ်းတႄႉ တူၵ်းၵႂႃႇၶႃႈၼေႃႈ လမ်းၼႆႉ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈမႃးဝႃႈ မိူင်းႁဝ်းၵေႃႈ သုၵ်ႉသၵ်ႉၼႃႇ မိူင်းၵေႃႈ သုၵ်ႉသၵ်ႉၼႃႇ ၼႆတႃႇသေႇၶႃႈၼေႃႈ။ ၵူၺ်းၵႃႈ မိူင်းယူႇၶရဵၼ်းလႄႈ ရတ်ႉသျႃးၼႆႉတႄႉၵေႃႈ ငၢႆႈငၢႆႈၶႃႈ ယိင်ႈၶႅၼ်း သုၵ်ႉသၵ်ႉၼမ်ႁႅင်းတႄႉတႄႉၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ တူၺ်းၶႃႈ ၼႆႉၶႃႈ မၢၵ်ႇလူင် ယုမ်ႇလူင်းမႃးၼႆႉၵေႃႈ မၢၵ်ႇလူင်ထၢၼ်ႇၼႆႉၼၼ်ႉ တႅၵ်ႇပဵၼ်ၵၼ်ႈ ဝႃႈၵမ်ႈၵမ်ႈလမ်လမ်ၵၼ်ၼေႃႈ။ မိူင်းပိူၼ်ႈၼႆႉတႄႉ ႁၢမ်းၵၼ်ၼႆႉတႄႉ မၼ်းၵျၢမ်းလိူဝ်သေမိူင်းႁဝ်းၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼင်ႇၼႆလႄႈ ႁဝ်းၶႃႈမႃးတူၺ်း ၽေးၵူၼ်းမီးဢမ်းၼၢတ်ႈၼႆႉၵေႃႈ လီၵူဝ်ၼႃႇ၊ ၽေးသၽႃႇဝၵေႃႈ လႆႈဝႃႈလီၵူဝ်ၼႃႇၶႃႈၼေႃႈ။ ပေႃးဝၢင်းထူမ်ႈမႃးၼႆႉၵေႃႈ ပဵၼ်ၼမ်ႉၼွင်ၽွင်းယႂ်ႇ ႁႆႇၵႂႃႇ ပေႃးဢမ်ႇဝႆႉသင်ဢႃႈၼေႃႈ၊ ပေႃးလုၵ်ႈပေႃးၼွင်ႉပေႃးထွင်ႉဢဝ်ၵႂႃႇမူတ်း၊ ႁိူၼ်းၵေႃႈၸၢင်ႈၵူၼ်ႇ ႁိူၼ်းၵေႃႈၸၢင်ႈပင်းၶႃႈၼေႃႈ။ ဢီႈသင်ၵေႃႈၸၢင်ႈလူႉၸၢင်ႈလႅဝ်ၶႃႈၼေႃႈ။ ၽေးသၽႃႇဝၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ႁႅင်းလႄႈ ၽေးသၽႃႇဝ မၼ်းႁၢဝ်ႈႁႅင်းၵျၢမ်းဝႃႈၼႆၼႆၵေႃႈ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ မၼ်းယႃႉသၽႃႇဝမႃးၵျၢမ်းၼႃႇလႃႈလႄႈ ၵမ်းမႂ်ႇမၼ်းၵေႃႈ မႃးဢဝ်ၶိုၼ်းၼၼ်ႉၶႃႈၼေႃႈ။ မၼ်းဢဝ်ၶိုၼ်းၶႃႈ။ ႁဵတ်းဢၼ်လီၵေႃႈ လႆႈဢၼ်လီ၊ ႁဵတ်းဢၼ်ႁၢႆႉၵေႃႈ လႆႈဢၼ်ႁၢႆႉၶႃႈၼေႃႈ။ ပေႃးႁဝ်းယႃႉၶဝ်ၵေႃႈ ၶဝ်ယႃႉႁဝ်း မၢၼ်ႇတႄႉတႄႉၶႃႈၼေႃႈ။ ထိူၼ်ႇၶိူဝ်းၽိူဝ်ႇမႆႈၼႆႉၵေႃႈ ၵူၼ်းၼႆႉ ဢွၼ်ၵၼ်ယႃႉမၼ်းၵျၢမ်းၼႃႇၼႆၵေႃႈ ၵမ်းၼႆႉ မၼ်းၵေႃႈသမ်ႉၶိုၼ်းမႃးယႃႉၵူၼ်းမိူင်းႁဝ်းၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈ။ ဢၼ်ၼမ်ႉထူမ်ႈၼမ်ႉၼွင်း ဢၼ်လုၵ်ႉဢၼ်လုပ်ႇ ၵူၼ်းမိူင်းၶႃႈ ပေႃးလႄႇႁွင်ႉလႄႇႁႆႈ လႄႇဝႃႈ မၼ်းမႆႈမၼ်းလိူတ်ႇ ၸိူင်ႉၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉ ၽူႈထွမ်ႇသူင်တူၺ်းႁဝ်းၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵူႈၵေႃႉၶႃႈ။ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း ၶႃႈၸၢႆးသွင်မိူင်း ဢမ်ႇဝႃႈၼႂ်းယူႇထုပ်ႉ ဢမ်ႇဝႃႈၼႂ်းၾဵတ်ႉပုၵ်ႉ ၶႃႈၶႃႈၼေႃႈ။ တီႈဢၼ်ႁဝ်းၶႃႈထူပ်းမႃး ၺႃးမႃး ဢီႈသင်သေဢမ်ႇဝႃႈ မၢင်ၸိူဝ်ႉမၢင်လွင်ႈၼႆႉ မၼ်းဝႄႈဢမ်ႇလႆႈ ပၢႆႈဢမ်ႇလွတ်ႈၶႃႈၼေႃႈ။ ၵေႃႈဢဝ်ၵမ်ႉတိူင်းမၼ်းၶႃႈ။ ယွၼ်းႁႂ်ႈ ၽူႈသူင်တူၺ်းၶဝ် ယူႇလီမီးငိုၼ်း ဢႃႇယုယၢဝ်းယိုၼ်း ၸွႆႈၵၼ်သၢင်ႈပိုၼ်းမႂ်ႇ တႃႇၶိုၼ်ႈယႂ်ႇဝၼ်းတၢင်းၼႃႈ။ ယွၼ်းႁႂ်ႈပီႈၼွင်ႉၶဝ် ၵူႈဝၢၼ်ႈၵူႈမိူင်း လွတ်ႈၽေးၶဵၼ် ႁၢမ်းၶဵၼ် ၵူႈၸိူဝ်ႉၵူႈယိူင်ႈသေၵမ်းၶႃႈၼေႃႈ။ ဢဝ်ၼႆၵႂႃႇဝၼ်းတၢင်းၼႃႈ ႁႂ်ႈလႆႈၵတ်းလႆႈယဵၼ် မၢၵ်ႈမီးလီပဵၼ် သိုဝ်ႈၽႂ်တၼ်းမၼ်းၶႃႈၼေႃႈ။ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ လွတ်ႈၽေး တင်းမူတ်းတင်းသဵင်ႈသေၵမ်းၶႃႈ။ မႂ်ႇသုင်ၶႃႈ။